ၶၢဝ်ႇ ဝဵင်းၵျွၵ်ႉမႄး ၺႃးႁိူဝ်းမိၼ်သိုၵ်းမၢၼ်ႈ မႃးပွႆႇမၢၵ်ႇထႅင်ႈ တိူဝ်ႉၺႃးၵူၼ်းမိူင်း လူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ။ သိုၵ်းမၢၼ်ႈဢဝ်ႁိူဝ်းမိၼ် မႃးပွႆႇမၢၵ်ႇ ၼမ်ႉၼၵ်း 250 ပွင်ႇ တူၵ်းသႂ်ႇၼႂ်းဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ သွင်လုၵ်ႈလႄႈ တိူဝ်ႉၺႃးၵူၼ်းမိူင်း လူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ဝႃႈၼႆ။ မိူဝ်ႈၶမ်ႈဝႃး ယၢမ်းတဵင်ႈၶိုၼ်းၸၢႆး ယၢမ်း 12 မူင်း 47 မိၼိတ်ႉ ၵမ်းၼိုင်ႈ၊ 12 မူင်း 52 မိၼိတ်ႉ ၵမ်းၼိုင်ႈ သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ် ၸႅတ်ႉၾၢႆႇတႃႇ ပွႆႇမၢၵ်ႇတူၵ်းသႂ်ႇ ၼႂ်းပွၵ်ႉမၢႆ 7 လႄႈ တိူဝ်ႉၺႃးၵူၼ်းမိူင်း လူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ႁိူၼ်းယေးလူႉလႅဝ်ၵႂႃႇသွင်လင် ဝႃႈၼႆ။ ၵူၼ်းမိူင်းၵျွၵ်ႉမႄးၵေႃႉၼိုင်ႈ လၢတ်ႈၼႄၵႂႃႇတီႈၸုမ်းငဝ်းသဵင်တႆးဝႃႈ ယွၼ်ႉဝႃႈ သိုၵ်းမၢၼ်ႈၶဝ် တိုၵ်ႉမႃးပွႆႇတူၵ်းမိူဝ်ႈသိုၼ်းၼၼ်ႉၵူၺ်း ၵူၼ်းမိူင်းၶဝ်ၵေႃႈ ၾၢင်ႉယူႇၾၢင်ႉၵိၼ်ၽႂ်မၼ်း။ ၶမ်ႈဝႃး ငိၼ်းသဵင်ႁိူဝ်းမိၼ် ပၼ်ႇလဵပ်ႈမႃးထႅင်ႈလႄႈ ၶဝ်ၵေႃႈဢမ်ႇႁတ်းၼွၼ်းၶႃႈ။ ၵူဝ်သေထွမ်ႇယူႇဝႃႈ မၢၵ်ႇတေတူၵ်းၵမ်းလႂ် ယွၼ်းသူးယႃႇႁႂ်ႈတူၵ်းယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈယဝ်ႉ။ ၼၢဝ်ၼႆႉ လႆႈႁူႉဝႃႈ မၢၵ်ႇၵႂႃႇတူၵ်းၼႂ်းဝၢင်းၽႂ်ၵေႃႇသၢင်ႈ သွၵ်ႈလုၵ်ႉယေးၼႆဢေႃႈ။ မီးၵူၼ်းလူႉတၢႆ မၢတ်ႇၸဵပ်းယူႇၶႃႈၼႆယဝ်ႉ။ လႆႈႁူႉဝႃႈ ၵေႃႉလူႉတၢႆၼၼ်ႉ ပဵၼ်တေႃႇမူဝ်းသူႉၼွင်ႇ ဢႃႇယု 49 ပီ၊ ၵူၼ်းမၢတ်ႇၸဵပ်းသမ်ႉ ၸိုဝ်ႈႁွင်ႉ ၽဵဝ်းတၼ်းၵျေႃႇ ဢႃႇယု 19 ပီ လႄႈ သေႃႇထူးလိၼ်း ဢႃႇယု 17 ပီ ၼႆယဝ်ႉ။ ပူၼ်ႉမႃးမိူဝ်ႈဝၼ်းထီႉ 25၊ 6 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇတူၵ်းတီႈႁိမ်းၵျွင်းမုၼ်ၸဝ်ႈဢူင်းၵႅင်း ဝဵင်းမိူင်းၵုတ်ႈ တိူင်းတႃႈလိူဝ်ႇလႄႈ တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းသွင်ၵေႃႉ၊ ၵျွင်းမုၼ်ၸဝ်ႈလႄႈႁိူၼ်းယေး လူႉလႅဝ်ၵႂႃႇႁႃႈလင်ၼႆယဝ်ႉ။ လိူဝ်သေၼၼ်ႉ မိူဝ်ႈဝၼ်းထီႉ 24၊ 6 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇၼမ်ႉၼၵ်း 500 ပွင်ႇ လူင်းၼႂ်းဝဵင်းၵျွၵ်ႉမႄး သွင်လုၵ်ႈ တိူဝ်ႉၺႃးၵူၼ်းမိူင်းလူႉတၢႆသီႇၵေႃႉ မၢတ်ႇၸဵပ်း 14 ၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇသေ ႁိူၼ်းယေးၵေႃႈ လူႉလႅဝ် 49 လင်၊ ႁူင်းႁဵၼ်းလူႉလႅဝ်သွင်လင်ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈၶွင်ႇငၢဝ်းသဵင်တႆး တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။